မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးတူၵ်းတၵ်ႉၵၼ်ထႅင်ႈၶႃႈၼေႃႈ။ ၶႃႈၵေႃႈ ၶႂ်ႈမႃးလၢတ်ႈလွင်ႈ တီႈဢၼ်ပီႈၼွင်ႉႁဝ်းၶႃႈ ၸိူဝ်းဢၼ်ပႆႇႁူႉတီႈပွင်ႇမၼ်းၼႆၶႃႈ ဢၼ်ၶွင်ႉၶမ်ၸႂ်ယူႇ လႄႈ တူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ ယဝ်ႉၵေႃႈ ဝူၼ်ႉၼမ် ၵူဝ်မၼ်းပဵၼ်လွင်ႈတႄႉၼႆၶႃႈ။ ၵဵဝ်ႇလူၺ်ႈလွင်ႈ ဢၢႆႈၵၢင်းၶူၼ်ၼႆၶႃႈၼေႃႈ။ ၵူႈၵေႃႉၵေႃႈ တေပွင်ႇၸႂ် ပေႃးၶႃႈလၢတ်ႈဝႃႈ ဢၢႆႈၵၢင်းၶူၼ်ၼႆၶႃႈ။ ဢၼ်မၼ်းတုၵ်းယွၼ်းၼၼ်ႉ ဢၼ်မၼ်းတုၵ်းယွၼ်း ဢၼ်မၼ်းၶႂ်ႈလႆႈၶႂ်ႈပဵၼ်လႄႈ ဢၼ်မၼ်းၶႂ်ႈႁဵတ်း ႁႂ်ႈမၼ်းပဵၼ်တႄႉၼၼ်ႉၼႆၶႃႈၼေႃႈ။ မၢင်ၸိူဝ်းၵေႃႈ ဢၼ်ႁူႉတီႈပွင်ႇလႄႈ ႁူႉပၵ်းပိူင် မိူင်းၼႆႉ မိူင်းထႆးၼႆႉၼႆၶႃႈၼေႃႈ။ ၵေႃႈ ပိူၼ်ႈၵေႃႈပွင်ႇၸႂ် ပိူၼ်ႈၵေႃႈတေဢမ်ႇတူၵ်းၸႂ် ပိူၼ်ႈတေဢမ်ႇၵူဝ်ႁႄၼႆၶႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈလႄႈ လၢႆလၢႆၸၢဝ်းၶိူဝ်းၼႆၶႃႈၼေႃႈ ဢၼ်ယူႇၼႂ်းမိူင်းထႆးၼႆႉ ဢၼ်ပႆႇႁူႉပၵ်းပိူင်မၼ်းတႄႉတႄႉလႄႈ ယဝ်ႉၵေႃႈ ဢၼ်ႁဵတ်းၵၢၼ်ထုၵ်ႇၸွမ်းမၢႆမီႈပၵ်းပိူင်ယူႇၼၼ်ႉၼႆၶႃႈၼေႃႈ ဢၼ်မီးဝတ်းမီးဝႂ်ယူႇၼၼ်ႉ သမ်ႉၵူဝ် တူၵ်းဢူၵ်းတူၵ်းၸႂ် လွင်ႈဢၼ်ၶဝ်တုၵ်းယွၼ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမၢၼ်ႈ ၽူႈယိင်းပႃးတွင်ႉ ၽူႈယိင်းမၢၼ်ႈၸိူဝ်းၼႆႉ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈလုၵ်ႈဢွၼ်ႇ ဢၼ်သွၼ်ယူႇၼႂ်းႁူင်းႁဵၼ်းၸိူဝ်းၼႆႉၼႆၶႃႈၼေႃႈ။ ၶႃႈၵေႃႈတေမႃးလၢတ်ႈၼႄပွၼ်ႉတွၼ်ႈၼိုင်ႈ။ ၵူၺ်းၵႃႈ ၵွၼ်ႇၶႃႈတေမႃးလၢတ်ႈၼႆႉၵေႃႈ ၶႃႈၵေႃႈထွမ်ႇသဵင် ၶႃႈလႆႈၶလိပ်ႉသဵင်မႃးၼႆၶႃႈၼေႃႈ။ ၵူၼ်းၵေႃႉၼႆႉ ပဵၼ်ၵူၼ်းလၢတ်ႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၵၢၼ်မိူင်းၼႆၶႃႈၼေႃႈ။ ၵၢၼ်ဝိၶေႃႉ ၵၢၼ်ဝိၶေႃႉ ပဵၼ်ၼၵ်ႉၶၢဝ်ႇၵၢၼ်မိူင်းၼၼ်ႉလႄႈ ၵၢၼ်မိူင်းထႆး။ ၶဝ်ဢွၵ်ႇမႃးလၢတ်ႈၵေႃႈ ၶႃႈၵေႃႈ ပဵၼ် မိူၼ်ၼင်ႇဝႃႈ ၵျိူၵ်ႈၸႂ်ၼႆၶႃႈၼေႃႈ။ ၶဝ်လၢတ်ႈၵေႃႈ မၼ်းပဵၼ်လွင်ႈတႄႉယူႇၼႆၶႃႈ။ ပွတ်းမၼ်းၸႂ်ႈယၢဝ်းၶႃႈၼေႃႈ၊ မီးပွတ်းဢွၼ်ႇၵေႃႈ ၶႃႈၵေႃႈထွမ်ႇတူၺ်းၼႆၶႃႈၼေႃႈ။ ပေႃးၶႃႈထွမ်ႇသဵင်ၼႆယဝ်ႉၵေႃႈ ၶႃႈၵေႃႈတေမႃးလၢတ်ႈလူၺ်ႈလွင်ႈ ဢၼ်ၶႃႈလၢတ်ႈဝႆႉၼႆႉၼႆၶႃႈ။ ၵေႃႈထွမ်ႇတူၺ်းၵၼ်ၶႃႈ ၵူႈၵေႃႉ။ ဢၼ်ၼႆႉပဵၼ်ၶၢဝ်ႇ ပဵၼ်သိုဝ်ႇၶၢဝ်ႇထႆးၶႃႈၼႃႇ။ ပဵၼ်ၶၢဝ်ႇ ၶဝ်ႁဵတ်းၶၢဝ်ႇၵၢၼ်မိူင်းထႆးၼႆႉၼႆႉ ထွမ်ႇတူၺ်းၵၼ်ၶႃႈ ၵူႈၵေႃႉ။ เอ้ย ทำไมปล่อยให้คนต่างด้าวมาแย่งงานคนไทยทำ มันไม่มีใครมาแย่งงาน มันไม่ใช่ว่ามันไม่มีใครแย่งงานกัน คนต่างชาติไม่ได้มาแย่งงานคนไทย คนที่พูดอย่างนี้คุณต้องเดินไปทำงานในไซต์ก่อสร้าง คุณจะได้เข้าใจนะฮะ โอเคนะฮะ เขาขาดแคลนแรงงานกันอยู่ คุณเห็นไหมฮะว่าคนที่เป็นแรงงานเขาเรียกว่า low skill เนี่ย เขาทำที่หนึ่งเสร็จแล้วเขาต้องไปทำงานอีกที่หนึ่งต่อ เขาทำสามไซต์อ่ะ เพราะว่าแรงงานมันขาด ที่คุณบ่นนักบ่นหนาว่าเขาแย่งงานคนไทยอ่ะ เขาไม่ได้แย่งงานคนไทย มันขาดแคลนแรงงานอยู่โว้ย แต่ว่าถ้าคุณสังเกตดูอะ เวลาคนต่างด้าวเข้ามาทำงาน แล้วในที่นี่คือไม่ว่าจะเป็นคนกัมพูชา ไม่ว่าจะเป็นคนพม่า ไม่ว่าจะเป็นคนกะเหรี่ยง ไม่ว่าจะเป็นคนไร้สัญชาติในรูปแบบใดรูปแบบหนึ่งก็ตาม ไม่ว่าเขาจะมาจากภูเขาหรือมาจากประเทศที่ไหนเนี่ย ส่วนใหญ่ที่เขาเข้ามาทำงาน เขาไม่ได้แย่งงานคนไทยทำเลย แล้วเวลามีการเฟรซประเด็นแบบเนี้ย เมื่อวานเนี้ยผมไม่รู้ว่าเป็นใคร แต่ว่าพยายามที่จะตั้งคำถามแบบหาเรื่องหนึ่งในแคนดิเดตผู้ซึ่งลงสมัครอะว่า เออ ทำไมปล่อยให้คนต่างด้าวมาแย่งงานคนไทย คุณดูสถานการณ์ด้านเศรษฐกิจบ้างหรือเปล่า ก่อนอื่นต่อให้เป็นคนซึ่งไม่ได้ถือสัญชาติไทย เขาก็มีสิทธิขั้นพื้นฐานของมนุษย์ในการที่จะต้องมีงานทำอยู่ดีฮะ แล้วคุณคิดว่าถ้าเขามีโอกาสทำงานในกัมพูชา มีโอกาสทำงานในพม่า มีโอกาสทำงานในพื้นที่ที่ชาวกะเหรี่ยงเขาอาศัยอยู่บนเขาอะไรเงี้ย คุณคิดว่าเขาจะไม่ไปทำงานที่นั่นเหรอ เขาขยันจะตายไป มันเหมือนประเภทฝ่ายขวาในสหรัฐตั้งคำถามว่าทำไมปล่อยให้คนเม็กซิกันมาแย่งงานคนอเมริกันทำ คนเม็กซิกันเขาไม่ได้แย่งงาน เอ้ย ทำไมปล่อยให้คนต่างด้าวมาแย่งงานคนไทยทำ ဢေႃႈၶႃႈ ဢၼ်ၼႆႉၵေႃႈ မီးၶႃႈၼႆႉၶႃႈၼေႃႈ။ ဢၼ်ၼႆႉၸိုဝ်ႈ ပဵၼ်သိုဝ်ႇၶၢဝ်ႇၵၢၼ်မိူင်းၶွင်မိူင်းထႆး ၸိုဝ်ႈႁွင်ႉ ၶုၼ်ပိုမ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈလၢတ်ႈၸိုဝ်ႈၶဝ် ၵျိူၵ်ႈတိတ်းတၢမ်းၶဝ် ၶဝ်ၵေႃႈၵျိူၵ်ႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၵၢၼ်မိူင်း ၵေႃႈ ၶဝ်ၵေႃႈပွင်ႇၸႂ်ယူႇ ဢီးလွတ်ႈၼႆၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇၵၢၼ်မိူင်းထႆး လႄႈတင်း မၢႆမီႈပၵ်းပိူင်ၶဝ် ဝႃႈမၼ်းႁဵတ်းၸိူင်ႉႁိုဝ် ပဵၼ်ၸိူင်ႉႁိုဝ် ၸိူင်ႉႁိုဝ်ထုၵ်ႇမႅၼ်ႈ မဵဝ်းႁိုဝ်ဢမ်ႇထုၵ်ႇမႅၼ်ႈ လႄႈ ပေႃးမီးၵူၼ်းၸုမ်းၸုမ်းၼိုင်ႈ မႃးတုၵ်းယွၼ်းၼႆ ၵွၼ်ႇမၼ်းတေလႆႈ ၸိူင်ႉဢၼ်ဝႃႈ ဢၼုမတ်ႉၼႆၶႃႈၼေႃႈ။ ဢၼုမတ်ႉၼႆႉ မိူၼ်ၸိူင်ႉဝႃႈ ၽၢႆႇၼိူဝ်ပိူၼ်ႈ ၵွၼ်ႇပိူၼ်ႈတေယွမ်းႁပ်ႉလႄႈ ပိူၼ်ႈတေႁပ်ႉႁွင်းဢဝ်တႄႉတႄႉဝႃႈ ႁႂ်ႈမႃးပိုၼ်ၽႄႈႁဵတ်းပဵၼ်လွင်ႈတႄႉၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မိူဝ်ႈလဵဝ်ၼႆႉ ဢၢႆႈၵၢင်းၶူၼ်ၶဝ်ၼႆၶႃႈၼေႃႈ ပဵၼ်မူႇပဵၼ်ၸုမ်း ၸုမ်းၼိုင်ႈသေ မႃးတုၵ်းယွၼ်း ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ယၢၼ်မိူင်း ၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းထႆးၼႆႉ ဢၼ်ၶဝ်ဢမ်ႇၵျိူင်ႈလူၼႆႉ တုၵ်းယွၼ်းမႃးၼႆႉ မၼ်းၵေႃႈမီးယူႇလၢႆၸုမ်းၼႆၶႃႈၼေႃႈ။ ၸုမ်းတၢင်းဢၼ်ထုၵ်ႇၸွမ်းမၢႆမီႈပၵ်းပိူင်လႄႈ ဢၼ်ဢမ်ႇထုၵ်ႇၼႆၶႃႈ။ ၵူၺ်းၵႃႈ ဢၼ်ဢမ်ႇထုၵ်ႇၸွမ်းမၢႆမီႈပၵ်းပိူင်ၼႆႉ ဢၼ်ၼႆႉၵေႃႈ ၸိူင်ႉႁိုဝ်လႃႇၼႆ ဢၼ်ၼႆႉတႄႉ ဢမ်ႇမီးၽႂ်ၸွႆႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ မီးၶႅပ်းထူၼဝ်ႈ ၼႆၵေႃႈ ၽိတ်းမၢႆမီႈပၵ်းပိူင်ပိူၼ်ႈ ဢၼ်ၼႆႉတႄႉ မၼ်းၵေႃႈ လူဝ်ႇၽၢင်ႉသတိလီၵူဝ်ယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းယူႇၸွမ်းလူၺ်ႈဢမ်ႇမီးၶႅပ်းထူၼဝ်ႈ ဢမ်ႇထုၵ်ႇမၢႆမီႈပၵ်းပိူင် ဢၼ်ၼႆႉၵေႃႈ လီငိူင်ႉဝႄႈ လီမေႃယူႇမေႃၵိၼ်ၼႆၶႃႈ။ ၵူၺ်းၵႃႈ ဢၼ်မီးၶႅပ်းထူၼဝ်ႈယူႇၼႆႉလႄႈ ႁဝ်းၶႃႈမီးၵူႈၸိူဝ်ႉၵူႈမဵဝ်း ဢၼ်ၼႆႉ ဢၼ်မီးၶၢဝ်ႇလွင်ႈဝႃႈ ၶဝ်တုၵ်းယွၼ်း ၼိုင်ႈ ပေႃးပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇၸႂ်ႈၸၢဝ်းၶိူဝ်းၶွင်ထႆးၼႆႉ ပေႃးဝႃႈပႃးတွင်ႉ တေမီးလွၼ်ႉ ၶဝ်တုၵ်းယွၼ်းႁႂ်ႈသူင်ႇမိူဝ်းႁိူၼ်း မိူဝ်းမီးတီႈႁိူၼ်း ယဝ်ႉၵေႃႈ ဢမ်ႇၶႂ်ႈပၼ်လုၵ်ႈဢွၼ်ႇ မႃးႁဵၼ်း မႃးႁိမ်လုၵ်ႈဢွၼ်ႇထႆး ႁဵၼ်းၼႂ်းႁူင်းႁဵၼ်းမိူင်းထႆး ဢၼ်ဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၶေႃႈတုၵ်းယွၼ်းၶဝ်ဝႆႉ ၵူႈၵေႃႉသမ်ႉထၢင်ႇဝႃႈ ၶဝ်မႃးတုၵ်းယွၼ်းယဝ်ႉ ဢမ်ႇၶႂ်ႈပဵၼ်ၼႆ ဢမ်ႇၶႂ်ႈမၼ်းပၼ်ယူႇႁဵတ်းၼၼ်ႁဵတ်းၼႆဝႃႈၼႆ ပႃးၵၼ်ၸႂ်တူၵ်းၸႂ်လူႉ ဢၼ်ၼႆႉမၼ်းဢမ်ႇပဵၼ်ၵႂၢမ်းလႆႈၼႆၶႃႈၼေႃႈ။ ပေႃးဝႃႈလွင်ႈမၢႆမီႈပၵ်းပိူင်မိူင်းထႆးၼႆႉ မၼ်းမီးလုမ်းသၽႃးၵူၼ်းမိူင်း လုမ်းသၽႃးလူင်ၽၢႆႇၼိူဝ် ဢၼ်သုင်သုတ်းမၼ်းၼႆၶႃႈၼေႃႈ။ ဢၼ်ၼႆႉ ပေႃးမီးၸုမ်းလႂ်ၵေႃႈယဝ်ႉ တေၶႂ်ႈမႃးတုၵ်းယွၼ်း ၶႂ်ႈႁႂ်ႈပဵၼ်ၸိူင်ႉၼႆ ၶႂ်ႈႁႂ်ႈပဵၼ်ၸိူင်ႉၼႆၼႆႉ ၵွၼ်ႇပိူၼ်ႈတေႁဵတ်းတူဝ်လိၵ်ႈ ႁဵတ်းၽိုၼ်လိၵ်ႈသေ တၢင်ႇၶိုၼ်ႈမိူဝ်းၼိူဝ် ၽၢႆႇၼိူဝ်သုင်သုင်ၼႆႉ လုမ်းသၽႃးဢၼ်ဝႃႈၼႆႉ မၼ်းဢမ်ႇၸႂ်ႈလွင်ႈငၢႆႈၶႃႈ ၵူႈၵေႃႉ။ ပီႈၼွင်ႉၶဝ် ယႃႇပေတူၵ်းၸႂ် မၼ်းဢမ်ႇၸႂ်ႈလွင်ႈငၢႆႈ။ ၶဝ်ႁဵတ်းတၢင်ႇၶိုၼ်ႈမိူဝ်းသေတႃႉၼႆ ၵူၼ်းလူင်ၽၢႆႇၼိူဝ်ပိူၼ်ႈ ဢၼ်ပိူၼ်ႈယူႇၽၢႆႇၼိူဝ်ၼႆႉ ဢၼ်ပိူၼ်ႈႁဵတ်းလွင်ႈၵၢၼ်မိူင်း ၵၢၼ်ၽႅၼ်ႇလိၼ်ယူႇၼႆႉ ပိူၼ်ႈလူဝ်ႇတူၺ်းႁႂ်ႈမၼ်းလႅပ်ႈလွႆႉ ၶႄႇၶျွင်ႉၶႄႇၶျႃႇ ႁႂ်ႈမၼ်းလၢႆးႁူဝ်ယွႆႈယႃႉမၼ်းပဵၼ်ၸိူင်ႉႁိုဝ် ယဝ်ႉၵေႃႈ ပေႃးတုၵ်းယွၼ်းမႃးၼႆ ပေႃးႁဵတ်းၵႂႃႇ ဢမ်ႇၼၼ်ၵေႃႈ တူၵ်းလူင်းၵႂႃႇ ယွမ်းႁပ်ႉၵႂႃႇယဝ်ႉၼႆ ၵူဝ်မၼ်းမီးလွင်ႈပၼ်ႁႃ တႃႇ ရဝၢင်ႇပရထဵတ်ႈ ဢၼ်ပိူၼ်ႈဝႃႈၼၼ်ႉၼေႃႈ မိူင်းလႄႈမိူင်းၼႆႉ ဢၼ်ပဵၼ်ဢူၺ်းလီၵၼ်ယူႇၼႆႉ ဢၼ်လွင်ႈၵႃႉၶၢႆၵၼ်ၼႆႉ ဢမ်ႇဝႃႈတေပဵၼ်မိူင်းလၢဝ်း မိူင်းမၢၼ်ႈ မိူင်းဝႅတ်ႉၼၢမ်း မိူင်းၵမ်ႇပူးၶျႃးၼႆႉ ပိူၼ်ႈတေဝူၼ်ႉၽၢႆႇၼိူဝ်ၼႆႉၼႃႇ။ ၵူၼ်းလူင်ၼႆႉ ပိူၼ်ႈတေႁဵတ်းပဵၼ်လွင်ႈလဵၼ်ႈလဵၼ်ႈ မၼ်းမိူၼ်ၼင်ႇဢၢႆႈၵၢင်းၶူၼ် ၶႂ်ႈတုၵ်းယွၼ်း ၶႂ်ႈပဵၼ်ၵဝ် ၵဝ်လူဝ်ႇၶႂ်ႈႁဵတ်းၼႆၵေႃႈ ဢၼ်ႁဵတ်းၼႆၵေႃႈ ႁဵတ်းၼႆ ပိူၼ်ႈဢမ်ႇဢဝ်ၵၢင်ၸႂ်တူဝ်ၸဝ်ႈၵဝ်ႇလၢတ်ႈ ပိူၼ်ႈဢဝ်ၵၢင်ၸႂ်တူဝ်ၸဝ်ႈၵဝ်ႇႁဵတ်းၵႂႃႇၵမ်းလဵဝ်ၼႆၶႃႈ။ ပိူၼ်ႈဝူၼ်ႉၵႂၢင်ႈ ၵူႈၵေႃႉ ယႃႇပေမႆႈၸႂ် ယႃႇပေဝူၼ်ႉၼမ်ၼႆၶႃႈ။ လွင်ႈဢၼ်လုၵ်ႈဢွၼ်ႇႁဵၼ်းယူႇၼႂ်းမိူင်း ႁူင်းႁဵၼ်းမိူင်းထႆးၼႆႉ ဢၼ်ဝႃႈမႃးႁိမ်လွၼ်ႉႁဵၼ်းၼႆႉ ၶႂ်ႈႁႂ်ႈသူင်ႇဢွၵ်ႇမိူဝ်းႁိုဝ် ဢမ်ႇၼၼ်ၵေႃႈ ႁဵတ်းၼၼ်ႁဵတ်းၼႆၼႆၶႃႈၼေႃႈ။ ဢၼ်လၢႆးဢၼ်ၶဝ်လၢတ်ႈၼၼ်ႉ မၼ်းၵေႃႈမီးယူႇလၢႆလွင်ႈလၢႆမဵဝ်းၼႃႇ။ မၼ်းပဵၼ်ၵႂၢမ်းလႆႈၼႆၶႃႈ။ သူၸဝ်ႈတူၺ်းလႄႈ မိူဝ်ႈလဵဝ် တၢင်းဢၢႆႈၵၢင်းၶူၼ် တုၵ်းယွၼ်းႁႂ်ႈတၢင်းမၼ်းႁဵတ်းၼႆႉ လႄႈတၢင်းၵူၼ်းလူင် ဢၸူးယႃႉၶွင်မိူင်းၼႆႉ မိူင်းထႆးၼႆႉႁဵတ်း မၼ်းဢမ်ႇမိူၼ်ၵၼ်။ မၼ်းဢမ်ႇတုၵ်းယွၼ်း ဢမ်ႇၶႂ်ႈႁႂ်ႈလုၵ်ႈဢွၼ်ႇ ဢၼ်ဢမ်ႇလႆႈၵိူတ်ႇၼႂ်းမိူင်းထႆးႁိုဝ် ဢမ်ႇၼၼ်ၵေႃႈ လုၵ်ႈဢွၼ်ႇဢၼ်ပၢႆႈပၢင်တိုၵ်းမႃးၽၢႆႇမိူင်းမၢၼ်ႈၸိူဝ်းၼႆႉ ႁႂ်ႈသူင်ႇမိူဝ်းမူတ်းမူတ်း မိူဝ်းယူႇၽၢႆႇပုၼ်ႉ ယႃႇပေႁႂ်ႈလႆႈမႃးၶိုၼ်ႈႁူင်းႁဵၼ်းမိူင်းထႆးၼႆႉ ၸွင်ႇပိူၼ်ႈႁဵတ်းၸွမ်းႁိုဝ် ၵူႈမိူဝ်ႈလဵဝ်ၼႆႉ။ မိူဝ်ႈလဵဝ်ၼႆႉ ဢၸူးယႃႉမိူင်းထႆး ၶဝ်ၵေႃႈဢမ်ႇလၢတ်ႈၸွမ်းၸိုဝ်ႈပဵၼ်ၵႂၢမ်းထႆးၼေႃႈ လၢတ်ႈပဵၼ်ၵႂၢမ်းၽၢႆႇမိူင်းမၢၼ်ႈဢိတ်းၼိုင်ႈၼႆၶႃႈၼေႃႈ။ ၶဝ်ၵေႃႈ ႁႂ်ႈၶဝ်ႁူႉၵႂၢမ်းမၢၼ်ႈၼေႃႈ ၶဝ်ၵေႃႈဢမ်ႇႁူႉၵေႃႈ ၵူၺ်းၵႃႈ ယႃႇႁႂ်ႈပိူၼ်ႈလႆႈႁူႉလွင်ႈႁဝ်းဢိတ်းၼိုင်ႈၼႆၶႃႈၼေႃႈ။ ဢၸူးယႃႉမိူင်းထႆးၼႆႉ မိူဝ်ႈလဵဝ်ၼႆႉ ပိူၼ်ႈယင်းမီးၸႂ်မဵတ်ႉတႃႇတြႃးၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပဵၼ်ၼမ်ႉၸႂ်ၸွႆႈလိူဝ်ၵူၼ်းပၢႆႈၽေး လုၵ်ႈဢွၼ်ႇၸိူဝ်းဢၼ်ပၢႆႈပၢင်တိုၵ်းမႃး မႃးယူႇမိူင်းထႆးလႄႈ ဢမ်ႇမီးတီႈယူႇတီႈပိုင်ႈၼၼ်ႉ ပိူၼ်ႈႁဵတ်းဝတ်းႁဵတ်းဝႂ်ပၼ် မိူဝ်ႈလဵဝ်ၼႆႉၼႃႇ။ ဢၼ်ၼႆႉမၼ်းမိူၼ်ၵၼ်တင်းဢၢႆႈၵၢင်းၶူၼ်တုၵ်းယွၼ်းၼၼ်ႉၼႃႇ။ မၼ်းပိူင်ႈၵၼ်လႄႈ ပေႃးပဵၼ်ၵႂၢမ်းထႆးၵေႃႈ ပိူၼ်ႈႁွင်ႉတူင်ႇၶၢမ်ႈၵၼ်လႄႈၼႃႇ။ ၸင်ႇဝႃႈ ၵူႈၵေႃႉ ယႃႇပေမႆႈၸႂ် ယႃႇပေၵူဝ်ႁေၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈမႃးမွၵ်ႇလၢတ်ႈၸိူင်ႉၼႆၼႆၶႃႈ။ သင်ၸိူဝ်ႉဝႃႈ မၢင်မဵဝ်းမၢင်လွင်ႈ မိူၼ်ၸိူင်ႉဝႃႈ မိူဝ်ႈလဵဝ်ၼႆႉ ဢၼ်ဢၢႆႈၵၢင်းၶူၼ်ၶဝ်ႁဵတ်းယူႇၼႆႉၼႆႉ မၼ်းသမ်ႉမီးမၢင်ၵုမ်ႇ ပဵၼ်ဝႆးရုၼ်ႈဝႆးလႃး ႁႅမ်ၵၼ် ၵူၼ်းမိူင်းမၢၼ်ႈဝႃႈသင်ဝႃႈ တင်းၵူၼ်းၵမ်ႇပူးၶျႃးဝႃႈ ၸိူင်ႉၼႆၼေႃႈ ၽိတ်းၵၼ်မေႃးၵၼ်ယဝ်ႉ။ ၵမ်းၼႆႉ ၵမ်းလိုၼ်းသုတ်းမႃးသမ်ႉ ဝႃႈႁႅမ်ၺႃးၵူၼ်းထႆး ဢၼ်ပိူၼ်ႈဢမ်ႇႁူႉတီႈပွင်ႇမၼ်း ဢၼ်ပိူၼ်ႈဢမ်ႇလႆႈၵဵဝ်ႇၶွင်ႈဢီႈသင်တင်း ဝၢႆးလုၼ်ႈဝၢႆးလႃးၼႆႉ ၼႆလႄႈ မၼ်းမီးပၼ်ႁႃၸိူင်ႉၼႆလႄႈ။ ၵူၺ်းၵႃႈ ၶႂ်ႈဝႃႈ ပေႃးႁဝ်းၶႃႈဢမ်ႇႁဵတ်းၽိတ်း ႁဝ်းၶႃႈယႃႇပေၵူဝ်။ ပိူၼ်ႈၵေႃႈႁူႉယူႇ ၵူၼ်းၽၢႆႇၼိူဝ် ၵေႃႉလႂ်ႁဵတ်းၽိတ်း ပိူၼ်ႈၵေႃႈလဵဝ်ၵေႃႉၼၼ်ႉၵူၺ်း။ ၵူၺ်းၵႃႈ ဢၢႆႈၵၢင်းၶုၼ်ၶဝ်တႄႉ ပိူၼ်ႈဢမ်ႇဝႃႈၸိူင်ႉၼႆၼႃႇ။ ဢၢႆႈၵၢင်းၶုၼ်ၶဝ်ၼႆႉ ၸုမ်းဢၢႆႈၵၢင်းၶုၼ်ၶဝ်ၼႆႉ ယဝ်ႉ ပေႃးႁၼ်ၸုမ်းမၼ်းႁဵတ်းၽိတ်း ယဝ်ႉ မၼ်းၶႂ်ႈဢဝ်တင်းမူတ်း။ ႁဝ်းၶႂ်ႈဝူၼ်ႉဝႃႈ ႁဵတ်းၼႆ ၵူႈႁႅင်းၵၢၼ်ယၢၼ်မိူင်းၼႆႉ မၼ်းပဵၼ်ၸိူင်ႉၼႆ။ ဢၢႆႈၽူၵ်ႈၼႆႉ ၸုမ်းၼႆႉ မၼ်းလီ လိုပ်ႈဢွၵ်ႇၵႂႃႇမူတ်းမူတ်းလႄႈၼႆ ၼႂ်းၸႂ်ၶဝ်ၼႆႉ ပေႃးဝႃႈၶဝ်ပဵၼ်ၵူၼ်းႁၼ်တႄႇတူဝ်ၸဝ်ႈၵဝ်ႇ ပဵၼ်ၵူၼ်းၸႂ်ၵႅပ်ႈ။ ၵူၺ်းၵႃႈ ၵူၼ်းလူင်ၽၢႆႇၼိူဝ် ပိူၼ်ႈဢမ်ႇၸႂ်ႁဵတ်းၸွမ်းမိူၼ်ၼင်ႇ ၶဝ်ၶႂ်ႈလႆႈၶႂ်ႈပဵၼ်ၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ဢၼ်လႂ်ၽိတ်းၵေႃႈ ပိူၼ်ႈဝႃႈၽိတ်း၊ ဢၼ်လႂ်ထုၵ်ႇၵေႃႈ ပိူၼ်ႈဝႃႈထုၵ်ႇ။ ၵူၺ်းၵႃႈ ဢၢႆႈၵၢင်းၶုၼ်ၶဝ်ၼႆႉ ၶဝ်မိူၼ်ၸိူင်ႉဝႃႈ ပႃၼဝ်ႈတူင်ႇဢႃႉ သမ်ႉ ၶဝ်ဝႃႈမၼ်းၼဝ်ႈတင်းသႃႇၼၼ်ႉၼႃႇ။ မၼ်းၵူၼ်းလီလႄႈ ၵူၼ်းဢမ်ႇလီၼႆႉ မၼ်းၵေႃႈမီးၵူႈၸၢဝ်းၶိူဝ်းၼႃႇ ၵူႈၵေႃႉ။ ဢမ်ႇဝႃႈပဵၼ်ပီႈၼွင်ႉႁႅင်းၵၢၼ်ႁဝ်းၶႃႈၵေႃႈလီ ပီႈၼွင်ႉထႆးၵေႃႈလီ မၼ်းၵေႃႈမီးတင်းလီလႄႈဢမ်ႇလီ။ ၵူၺ်းၵႃႈ ၵူၼ်းဢၼ်ပိူၼ်ႈၸႂ်ၵႂၢင်ႈ ဢၼ်ပိူၼ်ႈတူၺ်းဝႃႈ ပီႈၼွင်ႉႁႅင်းၵၢၼ် လၢႆလၢႆၸၢဝ်းၶိူဝ်း ဢၼ်မႃးယူႇမိူင်းထႆးၼႆႉ ၵွပ်ႈသင်လႄႈ ၵူၼ်းထႆးပိူၼ်ႈ တိုၵ်ႉတွင်ႈၵၢၼ်ယူႇၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈႁဵတ်းၵၢၼ် ဢမ်ႇလိူၵ်ႈမဵဝ်း လႄႈၵေႃႈ ႁဝ်းၶႃႈဢမ်ႇလိူၵ်ႈၵၢၼ် ႁဝ်းၶႃႈၵႆႉ ပိူၼ်ႈၸႂ်ႉႁႅင်းၵေႃႈႁဵတ်း ဢမ်ႇၵျိူၵ်ႈ ဢမ်ႇလိူၵ်ႈမဵဝ်းမၼ်းၼၼ်ႉၼႃႇ တွင်းဝႃႈပိူၼ်ႈတိုၵ်ႉလူဝ်ႇ။ ယဝ်ႉ ၵွပ်ႈသင်လႄႈ သမ်ႉဝႃႈႁဝ်းၶႃႈမႃးႁိမ်ၵၢၼ်ၵူၼ်းထႆး ၼႆၼႆႉ ဢဝ်ႁဵတ်းႁႂ်ႈၵူၼ်းထႆးတူၵ်းၵၢၼ်တူၵ်းငၢၼ်းၼၼ်ႉၼႃႇ။ ပေႃးပဵၼ်ၵူၼ်းထႆးၼင်ႇၵၼ် ပိူၼ်ႈၶိုၼ်းဝႃႈၵၼ်ယူႇဝႃႈ ႁႂ်ႈသွင်ႇတူၺ်းမၢၼ်ႇဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တူၺ်းတူဝ်ၸဝ်ႈၵဝ်ႇဢိတ်းၼိုင်ႈဝႃႈ ၵၢၼ်တီႈၶဝ်မႃးႁဵတ်းၼၼ်ႉ တွင်ႈသူၸဝ်ႈပဵၼ်လႆႈႁိုဝ်ၼႆၶႃႈၼေႃႈ။ ၵူၼ်းထႆးၼင်ႇၵၼ် ၶဝ်ၶိုၼ်းတွင်ႈထၢမ်ၵၼ်တီႈၼႆႈ။ ယဝ်ႉၵေႃႈ ဢၼ်ဝႃႈၶဝ်မႃးႁိမ်ၵၢၼ်ၼၼ်ႉ ဢမ်ႇၸႂ်ႈလႄႈဝႃႈၶဝ်မႃးႁိမ် သူၵေႃႈဢမ်ႇၶႂ်ႈႁဵတ်း ယဝ်ႉၵေႃႈ ၼၢႆးၸၢင်ႈ ၸဝ်ႈၼၢႆးၵေႃႈဢမ်ႇဢဝ်သူ တွင်းဝႃႈ မိူၼ်ၸိူင်ႉၶႂ်ႈဝႃႈ ၶဝ်ၶၢၼ်ႉၼႃႇ တွင်းဝႃႈ ၶၢမ်ႇဢဝ်ၵူၼ်းၸိူင်ႉၼင်ႇ ႁႅင်းၵၢၼ်ယၢၼ်မိူင်းၼႆႉ မႃးႁဵတ်းၼႆၶႃႈ။ ဢမ်ႇၸႂ်ႈလႄႈမႃးယႅင်ႈ ပေႃးဝႃႈၶဝ်ႁဵတ်း ၵွႆးၶဝ်လႆႈၶႅၼ်ႇတႄႉ ၵႄႈၶႅၼ်ႇ လႄႈၶဝ်ၵႆႉ မီးၽႂ်ၵႂႃႇႁိမ်ၶဝ်။ ယဝ်ႉၶဝ်သမ်ႉၶႂ်ႈႁဵတ်း မိူၼ်ၸိူင်ႉဝႃႈ ၶႂ်ႈႁဵတ်းၵၢၼ်ၵျေႃႇ လႆႈငိုၼ်းလိူၼ်ယႂ်ႇ ၶႂ်ႈၵိၼ်ၶွင်လီၶွင်ၵႃႈ သမ်ႉဢမ်ႇမီးငိုၼ်းလႆႈၼၼ်ႉၼႃႇ။ ၵၢၼ်သမ်ႉၶႂ်ႈႁဵတ်းၵၢၼ်ၵျေႃႇ ၶႂ်ႈၵိၼ်ၶွင်လီၶွင်ၵႃႈ။ ယဝ်ႉ ပေႃးပဵၼ်ၵူၼ်းႁႅင်းၵၢၼ်ၼႆႉသမ်ႉ ပႅၵ်ႇပိူင်ႈၵၼ်ၸိူင်ႉႁိုဝ်လႃႇၼႆ ပႅၵ်ႇပိူင်ႈၵၼ် ၵိၼ်ဢေႇ ၸၢႆႇဢေႇ ႁၵ်ႉႁွမ်တူမ်ပႅင်း ၵဵပ်းငိုၼ်း ႁဵတ်းၵၢၼ်ၼမ် ၵိၼ်ဢေႇ ဢီႈသင်တီႈမၼ်းၵႃႈၵႃႈပႅင်းပႅင်း ႁဝ်းၶႃႈဢမ်ႇၵိၼ် မၼ်းပဵၼ်ၸိူင်ႉၼႆ။ တေႃႈဝႃႈ ႁၼ်ႁဝ်းၶႃႈမီးငိုၼ်း ယဝ်ႉ ႁဝ်းၶႃႈမီးငိုၼ်းၼေႃႈ ၵမ်းၼႆႉ ၶဝ်သမ်ႉမႃးသီႇၵႄႉၼၼ်ႉၼႃႇ မႃးသီႇၵႄႉ ၵွပ်ႈသင်လႄႈ သမ်ႉမီးငိုၼ်း သိုဝ်ႉလႆႈလူတ်ႉ သိုဝ်ႉလႆႈၵႃး သိုဝ်ႉလႆႈ မီးၶမ်း မီးထွင်း မီးသင် ပီႈမၢၵ်ႈမီး ၶဝ်မႃးႁဵတ်းၵၢၼ်သင် လႆႈလၢႆးဝၼ်း 200-300 200-300 ၵူၺ်း 300-400 ၵူၺ်း ၶဝ်ပီႈမၢၵ်ႈမီး။ ဢမ်ႇၼၼ်ၵေႃႈ ၶဝ်ႁဵတ်းၵႃႉၶၢႆတၢင်ႇမဵဝ်း တီႈဢၼ်မၼ်းထုၵ်ႇမႅၼ်ႈမၢႆမီႈပၵ်းပိူင်ႁိုဝ်ၼႃႇ။ ၼႆႉ မိူင်းထႆးၼႆႉ မၼ်းပဵၼ်ၸိူင်ႉၼႆ။ မိူဝ်ႈပိူၼ်ႈႁဵတ်း မိူဝ်ႈပိူၼ်ႈတုၵ်ႉၶလႄႈ ပိူၼ်ႈႁဵတ်းၵၢၼ်လၢႆတေႃႇ ႁဵတ်းဢူဝ်းမွၵ်ႈၵႃႈႁိုဝ် ပိူၼ်ႈတုၵ်ႉၶမွၵ်ႈၵႃႈႁိုဝ် ၵွၼ်ႇတီႈမၼ်းတေလႆႈငိုၼ်းမႃးၼမ်။ ယဝ်ႉၵေႃႈ ပိူၼ်ႈလိူၵ်ႈၵၢၼ် ယဝ်ႉတီႈႁဵတ်းတီႈ ယဝ်ႉတီႈႁဵတ်းတီႈ မၼ်းပဵၼ်ၸိူင်ႉၼႆ ၶဝ်ဢမ်ႇႁၼ်။ ပေႃးပဵၼ်သုၼ်ႇတူဝ်ၶဝ်တႄႉ ဢၼ်ပဵၼ်ၵူၼ်းထႆးၼႆႉၵေႃႈ မၢင်ၵေႃႉ ၶဝ်ၶႂ်ႈႁဵတ်းၵၢၼ်တီႈလဵဝ်ႁႄ လႆႈငိုၼ်းလိူၼ်ယႂ်ႇယႂ်ႇႁႄ မႃးယူႇႁႄ ၵိၼ်ႁႄ လႄႇၼၼ်ႉၵၼ်ၼႃႇ။ ၶႂ်ႈလႆႈငိုၼ်းၼမ်တၢၼ်ႇပိူၼ်ႈၼႃႇ မၼ်းၵေႃႈပဵၼ်ၵႂၢမ်းလႆႈၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆ မိူဝ်ႈလဵဝ်ၼႆႉၼႆၶႃႈ။ ၵူႈၵေႃႉယႃႇပေမႆႈၸႂ်ၶႃႈ။ ၸိူင်ႉၶၢဝ်ႇလၢတ်ႈၼႆႉ ၵွၼ်ႇၽၢႆႇၼိူဝ်ပိူၼ်ႈတေယွမ်းႁပ်ႉ ဢၼုမတ်ႉ ဢၼ်ဝႃႈၼၼ်ႉၼႃႇ ၵွၼ်ႇပိူၼ်ႈတေဢၼုမတ်ႉ ယွမ်းႁပ်ႉသေ ယဝ်ႉၵေႃႈ တူၵ်းလူင်းၼႆ ႁဵတ်းၸွမ်းၼႆ မၼ်းဢမ်ႇၸႂ်ႈငၢႆႈငၢႆႈၼႆၶႃႈ။ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်ထုၵ်ႇလီ ဢဝ်ႁႃႉ ဢမ်ႇလီဢဝ်ႁႃႉ ပိူၼ်ႈႁူႉ ပိူၼ်ႈၽၢႆႇၼိူဝ်ၵူၼ်းလူင် ႁဝ်းၶႃႈယႃႇပေမႆႈၸႂ်။ ၵူၺ်းၵႃႈ ဢၼ်မိူဝ်ႈလဵဝ်ၼႆႉ ဢၼ်ၸဝ်ႈၼႃႈတီႈပိူၼ်ႈလူင်း ၵူတ်ႇထတ်းႁၢဝ်ႈႁႅင်းယူႇၼႆႉၼႆ ယွၼ်ႉပိူဝ်ႈဝႃႈ ၼိုင်ႈ ၵူၼ်းမီးၶႅပ်းႁူၼဝ်ႈ ဢၼ်ၼႆႉၵေႃႈ ႁဝ်းၶႃႈတွင်ႈယွမ်းႁပ်ႉၶႃႈ။ ဢၼ်ၼႆႉမၼ်း ၼႆႉၵေႃႈ ႁဝ်းၶႃႈတိုၼ်းဝဵၼ်ႈလွတ်ႈလႆႈၶႃႈၼေႃႈ။ ပေႃးႁဝ်းၶႃႈမီးၶႅပ်းႁူၼဝ်ႈသေ ႁဵတ်းၵၢၼ်ၼႆႉ ဢၼ်ၼႆႉပိူၼ်ႈၵေႃႈတိုၼ်းယွပ်း မၼ်းၵေႃႈပဵၼ်မၢႆမီႈပၵ်းပိူင် မိူၼ်ပိူၼ်ႈၽၢဝ်ႇမႃးဝႆႉတီႈမိူဝ်ႈပၢၼ်လႂ်ပၢၼ်လီယူႇယဝ်ႉၼႆၶႃႈ။ ယဝ်ႉၵေႃႈ ဢၼ်ၵႃႉၶၢႆႁင်းၵွႆးၸိူဝ်းၼႆႉၶႃႈ ၼႆႉၵေႃႈ ပိူၼ်ႈပၼ်ႁဵတ်း ယွၼ်ႉၼႆလႄႈ ပိူၼ်ႈၶႂ်ႈႁႂ်ႈႁဝ်းၶႃႈမႃးပဵၼ်လုၵ်ႈၼွင်ႉပွင်ပၢႆပိူၼ်ႈမဵဝ်းလဵဝ်ၵွႆးၼႆၶႃႈၼေႃႈ။ ပေႃးဝႃႈဢၼ်ႁဝ်းၶႃႈႁဵတ်းၵၢၼ်ၸွမ်း ပဵၼ်လုၵ်ႈလဵင်ႉပိူၼ်ႈယူႇလႄႈ မီးၶႅပ်းႁူၼဝ်ႈ ထုၵ်ႇမႅၼ်ႈယူႇၼႆတႄႉ ႁဝ်းၶႃႈပႆႇၵူဝ်ၼႆၶႃႈၼေႃႈ။ ယဝ်ႉၵေႃႈ လုၵ်ႈဢွၼ်ႇၼႂ်းႁူင်းႁဵၼ်းၸိူဝ်းၼႆႉၵေႃႈ ပိူၼ်ႈၵေႃႈဢမ်ႇၸႂ်ႈၸႂ်ႁၢႆႉ ၸႂ်လမ်ၼင်ႇၵဝ်ႇၼႆၶႃႈ။ ႁႂ်ႈပိူၼ်ႈပေႃးလႆႈ ဢမ်ႇပၼ်လုၵ်ႈႁဝ်းၶႃႈၵႂႃႇႁဵၼ်းၵႂႃႇသွၼ်ၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေမီးငဝ်းလၢႆးၵူၼ်းလူင်ၽၢႆႇၼိူဝ် ပိူၼ်ႈၵေႃႈတေႁႃတၢင်းၸွႆႈထႅမ်ယူႇၼႆၶႃႈ။ သူယႃႇပေၵႂႃႇယုမ်ႇၵႂၢမ်းဢၢႆႈၵၢင်းၶူၼ်ၼႃႇလႃႇသေ ၼႃႇလႃႇၶႃႈ။ ႁဝ်းၶႃႈထွမ်ႇၽၢႆႇပိူၼ်ႈ ဢၼ်ပိူၼ်ႈၸႂ်ၵႂၢင်ႈသေမႃး မွၵ်ႇလၢတ်ႈပၼ်ႁဝ်းၼႆၶႃႈၼေႃႈ။ ႁဝ်းၶႃႈၵႂႃႇထွမ်ႇ ဢၼ်ႁဝ်းၶႃႈတေမီးႁႅင်းၸႂ်ၵေႃႈ ႁဝ်းၶႃႈယႃႇပေထွမ်ႇ ဢၼ်ပိူၼ်ႈၸၢၼ်ႈၸၢင်ႈႁဝ်း ပေႃးႁဵတ်းၼၼ် ႁဝ်းၶႃႈတေမီးႁႅင်းၸႂ် ယဝ်ႉၵေႃႈတေယူႇယၢပ်ႇႁင်းၵွႆးႁဝ်းၵွႆးၶႃႈၼေႃႈ။ ပေႃးၶႃႈတေလၢတ်ႈၼမ်ၵႂႃႇတီႈၵေႃႈ မၼ်းၵေႃႈတေယၢဝ်းၼႆၶႃႈၼေႃႈ။ လွင်ႈမၢႆမီႈပၵ်းပိူင်မိူင်းထႆးၼႆႉ ၶႃႈၵေႃႈႁူႉယူႇၶႃႈ။ ၵွပ်ႈသင်လႄႈႁူႉၼႆ ၶႃႈယၢမ်ႈထွမ်ႇၶၢဝ်ႇၵၢၼ်မိူင်းထႆး ထွမ်ႇၵူၼ်းႁဵတ်းၵၢၼ်မိူင်းထႆး ထွမ်ႇၵူၼ်းဢၼ်ပိူၼ်ႈႁူႉမၢႆ ဢၼ်ပိူၼ်ႈႁွင်ႉ ၵႂၢမ်းထႆးပိူၼ်ႈႁွင်ႉ นักกฎหมาย ၼႆၶႃႈၼေႃႈ။ ၶႃႈၵျိူၵ်ႈတိတ်းတၢမ်းၶဝ် ဢၼ်လႂ်တီႈမၼ်းမီးတၢင်းႁူႉ ၶႃႈတိတ်းတၢမ်း။ ယွၼ်ႉၼၼ်လႄႈ တွင်းဝႃႈ ၶႃႈၵေႃႈလႆႈႁူႉပၵ်းပိူင်ပိူၼ်ႈ ဢၼ်ပိူၼ်ႈႁူႉၵူတ်ႇမၢႆ ဢၼ်ႁွင်ႉၼၼ်ႉ မၢႆမီႈပၵ်းပိူင်ၼၼ်ႉ ဢမ်ႇၸႂ်ႈလႄႈဝႃႈ ဝၼ်းဝၼ်းၶႃႈတူၺ်းတႄႉ တွင်းဝႃႈ ၵူၼ်းႁဝ်းၼႆႉ ပေႃးၶႂ်ႈမီးတၢင်းႁူႉ ႁဝ်းယႃႇပေတူၺ်း ဢၼ်ပဵၼ်ၸိူင်းဝႃႈ တလုၵ်းတလၵ်းဝႃႈ ၸိူင်ႉၼႆၶႃႈၼေႃႈ။ မၼ်းဢမ်ႇလႆႈၽွၼ်းလီတႃႇႁဝ်း။ ႁဝ်းၶႃႈလူဝ်ႇထွမ်ႇၶၢဝ်ႇမိူင်းပိူၼ်ႈၼမ်ၼမ် ထွမ်ႇတူၺ်း ဢၼ်ပိူၼ်ႈႁူႉမၢႆမီႈပၵ်းပိူင် ၼၼ်ႉၵေႃႈ ၵၢၼ်မိူင်းပိူၼ်ႈ ႁဝ်းၶႃႈတေလႆႈႁူႉ ဝႃႈမၼ်းထုၵ်ႇလီ ဢၼ်လႂ်ထုၵ်ႇ ဢၼ်လႂ်ၽိတ်း ဢၼ်လႂ်မႅၼ်ႈ ဢၼ်လႂ်ဢမ်ႇမႅၼ်ႈၼႆ ႁဝ်းၶႃႈတေဢမ်ႇပေႃးတူၵ်းၸႂ်ၵူဝ်ႁႄၼႃႇလႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၽၢၵ်ႇၼႄပီႈၼွင်ႉႁဝ်းၸိူင်ႉၼႆၼႆၶႃႈ။